မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသဵဝ်ႇ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 22 လိူၼ်ထူၼ်ႈထီႉ 12 ပီ 2022 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈပီႈၼွင်ႉၼွင်ႉ ဢူၺ်းၵေႃႉႁဝ်း မႃးထွမ်ႇတူၺ်းၶၢဝ်ႇငၢဝ်း ပွတ်းပွတ်းယမ်ယမ် လွင်ႈတၢင်းတီႈဢၼ်ၵိူတ်ႇၶိုၼ်ႈပဵၼ် တီႈၼႂ်းမိူင်းတႆး မိူင်းႁူမ်ႈတုမ် ပေႃးယဝ်ႉၵေႃႈ ၼွၵ်ႈဝၢၼ်ႈၼွၵ်ႈမိူင်းၼႆၶႃႈ။ ၼႂ်းတွၼ်ႈၼႆႉၼႆႉၵေႃႈ လႆႈဢဝ်မႃးၶႅပ်းႁၢင်ႈ တၢင်းႁၢင်ႈလီ တၢတ်ႇႁၢႆးပႃ ယၢမ်းၵၢင်ၶမ်ႈၶိုၼ်းၼႆႉ ပၼ်ပီႈၼွင်ႉႁဝ်းၶႃႈၼႆၶႃႈဢေႃႈ။ ဢေႃႈၶႃႈ ၼႂ်းၶႅပ်းႁၢင်ႈၼႆႉၵေႃႈ ၼႆႉ ယိၼ်းၸူမ်းယႂ်ႇၼမ်ထိုင် ၽူႈထၢႆႇၶႅပ်းႁၢင်ႈ ၸွမ်ၾႃႉၼႆၶႃႈၼႃႇ။ ၶႃႈ ၼႆႉၼႆႉၵေႃႈ လႆႈႁၼ်မႅၼ်ႈသေဢဝ်လႄႈ ႁၼ်ထိုင်ဝႃႈ မၼ်းႁၢင်ႈလီၶႃႈၼေႃႈ သၽႃႇဝတၢင်းႁၢင်ႈလီ မိူင်းတႆးႁဝ်းသေဢဝ်လႄႈ ဢဝ်သိုပ်ႇမႃးၼႄပၼ်ပီႈၼွင်ႉႁဝ်းၼႆၶႃႈဢေႃႈ။ ၶႃႈ ပေႃးၼၼ်ၼႆၸိုင် ႁဝ်းၶႃႈတေဢွၼ်ၵၼ်မႃးထွမ်ႇတူၺ်း ၶၢဝ်ႇငၢဝ်းၵမ်းလဵဝ်ယဝ်ႉၼႆၶႃႈ။ ၶၢဝ်ႇငၢဝ်းပွတ်းပွတ်းယမ်ယမ် မိူဝ်ႈၼႆႉ မီးၶၢဝ်ႇငၢဝ်းဢၼ်လီသူၼ်ၸႂ် တင်းၼမ်တင်းလၢႆၶႃႈၼႃႇ။ ဢၼ်ၼႆႉၵေႃႈ ပွႆးလူင်းပၢင်သွၼ် ၵၢၼ်သိုၵ်း တပ်ႉႁူမ်ႈႁွမ်းလုၵ်ႉၽိုၼ်ႉ ပိုၼ်ႉတီႈမိူင်းတႆးပွတ်းၸၢၼ်း SSLRU ၼႆႉၶႃႈ ၸတ်းႁဵတ်းၵႂႃႇ မိူဝ်ႈဝၼ်းထီႉ 20 လိူၼ်ထူၼ်ႈထီႉ 12 ပီ 2022 ၼႂ်းၼႃႈတီႈလွတ်ႈလႅဝ်းတီႈၼိုင်ႈၼႆ SSLRU ပိုၼ်ၽၢဝ်ႇဝႆႉဝႃႈၼင်ႇၼႆ။ တပ်ႉႁူမ်ႈႁွမ်းလုၵ်ႉၽိုၼ်ႉ ပိုၼ်ႉတီႈမိူင်းတႆးပွတ်းၸၢၼ်း SSLRU ၼႆႉ ပဵၼ်တပ်ႉၸုမ်းႁူမ်ႈႁွမ်းၵၼ်ဝႆႉတင်း တပ်ႉၸုမ်းလုၵ်ႉၽိုၼ်ႉ ပိုၼ်ႉတီႈယၢင်းလႅင် KRU သေလႄႈ ပဵၼ်ပၢင်တိုၵ်းလုၵ်ႉၽိုၼ်ႉသိုၵ်းမၢၼ်ႈယူႇ ႁၢဝ်ႈႁၢဝ်ႈႁႅင်းႁႅင်း။ လိူဝ်ၼၼ်ႉၶႃႈ ပဵၼ်တပ်ႉၸုမ်းႁူမ်ႈႁွမ်းၸွမ်းလူင်ပွင်ၸိုင်ႈၸိူဝ်ႉၸၢတ်ႈ NUG သေ သိုပ်ႇၶဝ်ႈပၢင်တိုၵ်း ၼင်ႇႁိုဝ်ၸဝ်ႈဢႃႇၼႃႇသိုၵ်း တေၵူၼ်ႇပင်း တႃႇတေဢွၵ်ႇပဵၼ်မႃး မိူင်းႁူမ်ႈတုမ်ၾႅတ်ႇတရႄႇ တီႇမူဝ်ႇၶရေႇသီႇ ၸႅတ်ႈၸၢင်ႇ ဝႃႈၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ႁၢၼ်ႉၶၢႆၶမ်းတီႈဝဵင်းလိူဝ်ႇလႄႈတင်းၽႃၵၢၼ်ႉ ထုၵ်ႇၸူၼ်သုမ်းၶမ်းၵႂႃႇတင်းၼမ်တင်းလၢႆ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈထီႉ 12 ပီ 2022 ယၢမ်းၵၢင်ၼႂ် ၸဝ်ႈႁၢၼ်ႉၶမ်း မေႃးတိတ်ႉ ထုၵ်ႇၵူၼ်းသွင်ၵေႃႉ ၶီႇလူတ်ႉၶိူင်ႈ ယိုဝ်းၵွင်ႈႁိမ်ၸူၼ်ဢဝ်ၶမ်းၵႂႃႇ ၽွင်းတေၵႂႃႇပိုတ်ႇႁၢၼ်ႉၶမ်း တီႈၼႂ်းၸႄႈဝဵင်း ပီႇၸီးတၶုၼ်ႇ ဝဵင်းလိူဝ်ႇ မၼ်းတလေးၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈ ၸဝ်ႈႁၢၼ်ႉၶမ်း မေႃးတိတ်ႉ ထုၵ်ႇၸူၼ်ၼႆႉသေၼႆ ၵူၼ်းၸမ်ၸႂ်တင်းၸဝ်ႈႁၢၼ်ႉ ယိုၼ်ယၼ်တေႃႇဝႆႉတီႈ သိုဝ်ႇ RFA ဝႃႈမႅၼ်ႈတႄႉၼႆၶႃႈၼေႃႈ။ ႁူဝ်ၼပ်ႉတင်းၼမ် လွင်ႈသုမ်းပႃးၵႂႃႇတႄႉၵေႃႈ ဢမ်ႇယိုၼ်ယၼ်ဝႆႉပႃး။ တီႈဝဵင်းလိူဝ်ႇၼႆႉၼႆ ႁၢၼ်ႉၶမ်းထုၵ်ႇၸူၼ် သၢမ်ပွၵ်ႈယဝ်ႉ။ မိူဝ်ႈၼႂ်းဝၼ်းၼၼ်ႉ ၵၢင်ၼႂ် 9 မူင်းပၢႆ ၵူၼ်းသၢမ်ၵေႃႉ ၶဝ်ႈၸူၼ်ႁၢၼ်ႉၶမ်း ၸေႇသိၼ်ႇ ၼႂ်းပွၵ်ႉငႅတ်ႉပျေႃးတေႃး ဝဵင်းၽႃၵၢၼ်ႉ ၸႄႈမိူင်းၶၢင် သုမ်းၵႂႃႇ ၸွပ်ႇမိုဝ်း မိၵ်ႉ SK 100 ပၢႆလႄႈ ငိုၼ်းၼႂ်းႁၢၼ်ႉၶမ်း တင်းၼမ်တင်းလၢႆ။ ဝၢႆးလင်သိုၵ်းမၢၼ်ႈ ယိုတ်းဝၢၼ်ႈယိုတ်းမိူင်းမႃးၼႆႉၶႃႈ ႁၢၼ်ႉၶမ်းပၢၼ်ႇယေးငိုၼ်းဢိၵ်ႇပႃး ၵူၼ်းၵႂႃႇတႃႈပႆတၢင်း ထုၵ်ႇၺႃးၶႃႈၼေႃႈ ထုၵ်ႇၺႃးၸူၼ်ႁိမ်ဢဝ် လူႉသုမ်းတင်းၼမ်။ မိူဝ်ႈဝၼ်းထီႉ 19 ၼႆႉၵေႃႈ ပၢၼ်ႇယေးငိုၼ်း ဢႄႇဝတီႇ ဝဵင်းတႃႈၵုင်ႈ ထုၵ်ႇၽူႈၸၢႆးၵေႃႉၼိုင်ႈ ယိပ်းမိတ်ႈၶဝ်ႈၸူၼ်ၼႆၶႃႈ။ လုၵ်ႉတီႈၼႆႈႁႅဝ်လႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ တၢင်းပဵၼ်ၶႆႈဝတ်းၼူၵ်ႉ ၶႆႈဝတ်းၵႆႇ ၽႄႈလၢမ်းတီႈမိူင်းဢိၼ်းတီးယႃး ၸဝ်ႈၼႃႈတီႈႁႄႉႁၢမ်ႈသင်ႇၵိုတ်းလွင်ႈသိုဝ်ႉၶၢႆတေႃႇၵၼ်ယဝ်ႉၼႆၶႃႈဢေႃႈ။ မိူဝ်ႈဝူင်ႈပူၼ်ႉမႃးၼႆႉ တီႈဝၢၼ်ႈသွင်ဝၢၼ်ႈ ၼႂ်းၸႄႈမိူင်းၵူဝ်ႇထႃႇရၢၼ်းၼႆၼေႃႈ မိူင်းဢိၼ်းတီးယႃး ပွတ်းၸၢၼ်းၼႆႉၼႆ ၵႆႇလႄႈပဵတ်း ၸပ်းမူင်ႈမႅင်းဝႆးရတ်ႉဝႆႉၼႆ မေႃယႃၾၢႆႇယူတ်းယႃတူဝ်သတ်းၼႂ်းပိုၼ်ႉတီႈ ယိုၼ်ယၼ်လၢတ်ႈ။ ဝၢႆးၼၼ်ႉ ၸဝ်ႈၼႃႈတီႈ ႁႅမ်ပႅတ်ႈပဵတ်းလႄႈတင်းၵႆႇ ၼပ်ႉႁူဝ်ႁဵင်တူဝ်ယဝ်ႉ ဢွၵ်ႇၶေႃႈၸီႉသင်ႇ ႁႄႉႁၢမ်ႈသင်ႇၵိုတ်း လွင်ႈသိုဝ်ႉၶၢႆတေႃႇၵၼ်ၼႆၶႃႈ။ မူင်ႈဝႆးရတ်ႉ ၶႆႈဝတ်းၼူၵ်ႉ ၶႆႈဝတ်းၵႆႇၼႆႉၶႃႈၼေႃႈ တႄႇလၢမ်းၽႄႈတီႈမိူင်းဢိၼ်းတီးယႃး မိူဝ်ႈပီ 2006။ မူင်ႈဝႆးရတ်ႉၼႆႉၶႃႈၼႃႇ ၸၢင်ႈသိုပ်ႇၸပ်းၽႄႈတီႈၵူၼ်းၼႆ ၸဝ်ႈႁူႉမေႃၾၢႆႇယႃၶဝ်တႄႉၵေႃႈၼႆ ယၢမ်ႈလၢတ်ႈပၼ်ၾၢင်ႉဝႆႉၼႆၶႃႈဢေႃႈ။ ဢေႃႈၶႃႈ ပေႃးဝႃႈငိၼ်းၶၢဝ်ႇငၢဝ်းၸိူင်ႉၼႆၵေႃႈ လမ်ႇလွင်ႈယဝ်ႉၵေႃႈ လီလႆႈဝႆႉၾၢင်ႉသတိၶႃႈၼႃႇ ယွၼ်ႉပိူဝ်ႈဝႃႈ တၢင်းမိူင်းႁဝ်းပိူၼ်ႈႁွင်ႉသင် တၢင်းပဵၼ်ၵလႃးၼူၵ်ႉ ၵလႃးၵႆႇၼႆၶႃႈ။ ဢၼ်ၼႆႉၼႆႉ မၼ်းပဵၼ်ၼူၵ်ႉႁေ ၶႆႇႁေ ပဵတ်းႁေ ၼႆၸိူဝ်းၼႆႉၶႃႈၼႆႉၼႃႇ။ မိူင်းဢိၼ်းတီးယႃးၼႆႉ မၼ်းမီးလႅၼ်လိၼ်တိတ်းၸပ်းၵၼ်တင်းမိူင်းႁူမ်ႈတုမ် မျၢၼ်ႇမႃႇၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ႁႂ်ႈလႆႈၾၢင်ႉၵၼ်ပႃးၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈၵိၼ်ၼိူဝ်ႉၵႆႇ ၼိူဝ်ႉပဵတ်း ၼိူဝ်ႉႁၢင်ႈ လႄႈၸိူဝ်းၼႆႉၼႆၶႃႈ။ ယွၼ်ႉပိူဝ်ႈဝႃႈ တၢင်းပဵၼ်ၸိူဝ်းၼႆႉၼႆႉ မၼ်းၵေႃႈၽႄႈဝႆးၶႃႈၼေႃႈ ၽႄႈဝႆးၽႄႈ ၸပ်းၵၼ်ငၢႆႈလႄႈ ၸိူဝ်းၼႆႉၼႆၶႃႈ။ လုၵ်ႉတီႈၼႆႈႁႅဝ်လႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ၶၢဝ်ႇငၢဝ်းႁူဝ်ၼႆႉတႄႉၵေႃႈ ပဵၼ်ၶၢဝ်ႇငၢဝ်းၵဵဝ်ႇၵပ်းဝႆႉလွင်ႈ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 12 ပီ 2022 တီႈသဵၼ်ႈတၢင်းရၢမ်းၶမ်းႁႅင် ဝဵင်းမိူင်းၵွၵ်ႇ ၵုင်းထဵပ်ႈ မိူင်းထႆးၼၼ်ႉၼႆႉ ၸဝ်ႈၼႃႈတီႈၶဝ် ၵူတ်ႇထတ်းႁၼ်ၶၢပ်ႈတူဝ်ၼၢင်းယိင်းၵေႃႉၼိုင်ႈ ၼႂ်းထၢင်ၼမ်ႉ ၶၢတ်ႈလၢမ်းဝႆႉဝႃႈ ပဵၼ်ႁႅင်းၵၢၼ်ယၢၼ်မိူင်းၸၢဝ်းတႆးၼႆၶႃႈ။ ၵူၼ်းႁဵတ်းၵၢၼ်ၵေႃႇသၢင်ႈ လၢတ်ႈၼႄတီႈၽူႈသိုဝ်ႇၶၢဝ်ႇဝႆႉဝႃႈ ၸိူဝ်းၶဝ်ၼႆႉ လႆႈၵႂႃႇႁဵတ်းၵၢၼ်ၶိုၼ်းမႄးၵုမ်းၵေႃႇ တိုၵ်းႁၢမ်းလင်ၼိုင်ႈ။ ၼႂ်းဝၼ်းထီႉ 19 ၼႆႉၼႆႉ ၶဝ်ၶိုၼ်ႈၵႂႃႇတီႈၸၼ်ႉ 4 လႆႈသဵဝ်ႈဢၢႆတူဝ်ဢၢႆမဵၼ် ဝၢႆးသေသွၵ်ႈႁႃ လႆႈႁၼ်ၶၢပ်ႈတူဝ် ၼႂ်းထၢင်ၼမ်ႉလႄႈ လႆႈၸႅင်ႈလၢတ်ႈတီႈၸဝ်ႈႁိူၼ်းလႄႈ တင်းၸဝ်ႈၼႃႈတီႈၶဝ်ၼႆဢေႃႈ။ ၸဝ်ႈႁိူၼ်းၼၼ်ႉတႄႉၵေႃႈ လၢတ်ႈဝႃႈ ႁိူၼ်းလင်ၼၼ်ႉ လႆႈပိုၼ်ႉပွႆႇဝႆႉ လႆႈ 3 ပီယဝ်ႉၶႃႈ။ တိုၵ်ႉမႃးမူၼ်ႉမႄးၵေႃႇသၢင်ႈၶိုၼ်း ဢမ်ႇႁူႉၸၵ်းၵူၼ်းဢၼ်လူႉသဵင်ႈလႄႈ ဢမ်ႇႁူႉဝႃႈ မီးၼႂ်းထၢင်ၼမ်ႉၼႆဢေႃႈ။ မိူဝ်ႈၸဝ်ႈၼႃႈတီႈၶဝ် တိုၵ်ႉႁႃၸႅတ်ႈထၢမ်ၵူၼ်းၸိူဝ်းဢၼ် ယၢမ်ႈမႃးႁဵတ်းၵၢၼ်ၵေႃႇသၢင်ႈတီႈတိုၵ်းၵဝ်ႇ ၼႂ်းဝၼ်းထီႉ ယူႇၼၼ်ႉၼႃႇၼေႃႈ။ ၽိူဝ်ႇထိုင်မႃးၼႂ်းဝၼ်းထီႉ 20 လိူၼ်ထူၼ်ႈ 12 ၼႆႉၼႆႉ မီးႁႅင်းၵၢၼ်မိူင်းႁူမ်ႈတုမ်ၵေႃႉၼိုင်ႈ မႃးပွင်ႇၶၢဝ်ႇတီႈႁူင်းပလိၵ်ႈ ဝႃႈၵေႃႉဢၼ်လႆႈလူႉသဵင်ႈၵႂႃႇၼၼ်ႉ ပဵၼ်ၼၢင်းငိုၼ်း ဢႃႇယုမီး 30 ပီၼေႃႈ ပဵၼ်လုၵ်ႈပီႈလုၵ်ႈၼွင်ႉၵၼ်တင်းၶဝ်ၼႆၶႃႈၼေႃႈ။ ႁၢႆဝႆႉလႆႈႁိုင် 6 လိူၼ်ၸိူဝ်းၼႆႉယဝ်ႉ။ မၼ်းၼၢင်းတွင်းလႆႈသိူဝ်ႈၶူဝ်း ဢၼ်ၵူၼ်း ဢၼ်မၼ်းၼၢင်းၼၼ်ႉ ဢၼ်ၼၢင်းငိုၼ်းၼုင်ႈၼၼ်ႉ လႆႈဝႃႈၼင်ႇၼႆၼႆဢေႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ လၢတ်ႈဝႃႈ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉ တေလႆႈၵူတ်ႇၸႅတ်ႈတူၺ်း DNA ၵွပ်ႈပိူဝ်ႈၼႆ လႆႈႁႂ်ႈဢဝ်ၶူဝ်းလဵင်း ဢၼ်ၼၢင်းငိုၼ်း ယၢမ်ႈယိပ်းတိုဝ်းၼုင်ႈၼၼ်ႉ မႃးသူင်ႇပၼ်တီႈႁူင်းပလိၵ်ႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ တေသိုပ်ႇသူင်ႇၵႂႃႇတီႈႁူင်းယႃယႃ ပိူဝ်ႈတႃႇတေၵူတ်ႇထတ်းဝႃႈ ၸွင်ႇမၼ်းၸႂ်ႈၼၢင်းငိုၼ်းတႄႉ ဝႃႈၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းၼႆႉၵေႃႈၼႆႉ ပဵၼ်ၶၢဝ်ႇငၢဝ်းပွတ်းပွတ်းယမ်ယမ် လွင်ႈတၢင်းတီႈဢၼ်ၵိူတ်ႇၶိုၼ်ႈပဵၼ် တီႈၼႂ်းမိူင်းတႆး မိူင်းႁူမ်ႈတုမ် ပေႃးယဝ်ႉၵေႃႈ ၼွၵ်ႈဝၢၼ်ႈၼွၵ်ႈမိူင်းၼႆၶႃႈ။ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇၽူႈတွႆႇႁွၵ်ႈ ဢွၵ်ႇဝႆႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈတေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ဢၼ်ၶၼ်လႅၵ်ႈငိုၼ်းဢိတ်းၼိုင်ႈၶႃႈၼေႃႈ။ 1 တေႃႇလႃႇ US ၼႆႉ လႅၵ်ႈလႆႈငိုၼ်းမၢၼ်ႈ 2099 ၼႆၶႃႈ။ ဢၼ်ၼႆႉပဵၼ်ၶၼ်လႅၵ်ႈငိုၼ်း တီႈၼႂ်းၵူႇၵိူဝ်ႇၶႃႈၼႃႇ။ ၵမ်းၼႆႉ ပေႃးဝႃႈ 1 တေႃႇလႃႇ လႅၵ်ႈလႆႈငိုၼ်းထႆး 34.65 ၼႆၶႃႈ။ ႁဝ်းၶႃႈတေလႆႈႁၼ်ဝႃႈ ၶၼ်ငိုၼ်းတေႃႇလႃႇၼႆႉ တိုၵ်ႉဢူၼ်ႈၶႃႈၼေႃႈ၊ ၶၼ်ငိုၼ်းတေႃႇလႃႇလူင်းၼႆၶႃႈဢေႃႈ မိူဝ်ႈလဵဝ်ၼႆႉ။ ဢေႃႈၶႃႈ မၼ်းၵေႃႈပဵၼ်ဝႆႉႁဵတ်းၼႆဢေႃႈ။ ၵမ်းၼႆႉ ႁဝ်းမႃးတူၺ်းၶၼ်ၶမ်းဢိတ်းၼိုင်ႈၶႃႈ။ ၵႃႈၶၼ်ၶမ်းၼႂ်းဝၼ်းမိူဝ်ႈၼႆႉ မီးဝႆႉၵႃႈႁိုဝ်ၸိူင်ႉႁိုဝ်ၼႆ ပေႃးဝႃႈႁဝ်းၶႃႈမႃးတူၺ်းၶၼ်ၶမ်းၼႆ ၶၼ်ၶမ်းတီႈၼႂ်းမိူင်းတႆး မိူင်းႁူမ်ႈတုမ်တႄႉ ပိူၼ်ႈတၢင်ႇၼႄ ပိူၼ်ႈဢပ်ႉတဵတ်ႉယဝ်ႉၶႃႈၼႃႇ။ ဝူင်ႈဝၢင်းၼႆႉ ႁဵတ်းသင်ၵေႃႈဢမ်ႇႁူႉဝႃႈ ၶၼ်ၶမ်းၶိုၼ်ႈမႃးဢိတ်းၶႃႈၼႆႉ ပေႃးတႅၵ်ႈတူၺ်းဝၼ်းသွင်ဝၼ်းတီႈပူၼ်ႉမႃးၼႆႉ ပေႃးပဵၼ်ၶမ်းတႅင်ႈၶႃႈၼေႃႈ 1 ဝၢတ်ႇၼႆႉၼႆ 29,800 ၶႃႈ။ ပေႃးပဵၼ်ၶမ်းႁၢင်ႈၶိူင်ႈသမ်ႉ 30,300 ၼႆၶႃႈဢေႃႈ။ ဢၼ်ၼႆႉပဵၼ်ငဝ်းလၢႆးၶၼ်ၶမ်းၼႆၶႃႈဢေႃႈ။ ၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ။ ယွၼ်းသူးပၼ်ႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်ႁႃႉ ၽိူမ်ႉထႅမ်ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၼႆႉၵေႃႈ တွင်ႈတၵ်ႉမႃးလႆႈယူႇၶႃႈၼေႃႈ။ ယိၼ်းၸူမ်းၶႃႈ။ ယွၼ်းသူးပၼ်ႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၶႃႈၼေႃႈ။ မႂ်ႇသုင်ၶႃႈ။